ၵေႃႈၼႆႉ ပိူၼ်ႈတူၺ်းယၢင်ႇၼႆႉ တူၺ်းၼိူဝ်ႉၸရၶႄႇ။ ဢူဝ်ႈ။ ၸွင်ႇဢႅပ်ႇလၢၼ်ႁႃႉ ပီႈၼွင်ႉ၊ ၸွင်ႇပီႈၼွင်ႉတေၵိၼ်လႆႈႁႃႉၼႆႉ ၸိူင်ႉၼႆၼႃႇ။ ၼိူဝ်ဢၢပ်ႇၶႅမ်ႉၼႆႉ ၼိူဝ်ၼႆႉၵေႃႈ လႅပ်ႈလီဝၢၼ်ၼိူဝ်ၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ လႆႈႁၼ်မိူဝ်ႈလဵဝ်ၼႆႉ ပဵၼ်တႃႈႁိူဝ်းသႃထွၼ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၼႆႉၶိုဝ်း ဢူႈ ႁိူဝ်းၵႂႃႇၵႂႃႇမႃးမႃး ၼမ်ၼႃႇၶႃႈၼေႃႈ ပီႈၼွင်ႉၶႃႈ။ ပႂ်ႉထိုင်ၵႅပ်ႉၵေႃႈ ႁိူဝ်းဢေးသျႃးတိၵ်ႉ တေမႃးၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈတေမႃးႁပ်ႉသူင်ႇၾရီးၼႆၶႃႈ။ ႁိူဝ်းၾရီးၼႆၶႃႈ ဢမ်ႇလႆႈသဵင်ႈၵႃႈသဵင်ႈၶၼ်ၶႃႈ။ လုၵ်ႉတီႈတႃႈႁိူဝ်းသႃထွၼ်း ၵႂႃႇတီႈဢေးသျႃးတိၵ်ႉ ၼင်ႈႁိူဝ်းၾရီးၶႃႈ။ ဢမ်ႇလႆႈသဵင်ႈၵႃႈၶႃႈ။ ႁပ်ႉၾရီး သူင်ႇၾရီးၼႆၶႃႈ။ ဢေႃႈ ၽႂ်သူၼ်ၸႂ်ၵေႃႈ မႃးလႄႇလႆႈၶႃႈ။ ဢေႃႈလူး ဢူၺ်း တိုၵ်းတၢင်းပုၼ်ႉ သုင်ဢေႃႈ သုင်ဢေႃႈ တူၺ်းၶဝ်လူး ပီႈၼွင်ႉ။ ဢေႃႈ ၼႆႉၼႃႇ တီႈၼႆႈၶႃႈၼႆႉ ဢေးသျႃးတိၵ်ႉ။ ထိုင်ယဝ်ႉ ထိုင်ယဝ်ႉ။ လူင်းႁိူဝ်းတၢင်းၼႃႈၼႆႉၶႃႈ ဢေႃႈ ပီႈၼွင်ႉၶႃႈ။ မႃးၶႃႈ မႃးၶႃႈ မႃးလႄႇၸွမ်းၵၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းတေပႆလဵၼ်ႈၸိူဝ်းၼႆႉၶႃႈၼေႃႈ။ မီးသင်ၽွင်ႈၼႆ။ ပႆႇၶမ်ႈၶႃႈၼေႃႈ၊ ပေႃးၶမ်ႈၼႆ သႅင်ၾႆးႁၢင်ႈလီၶႃႈ ဢေႃႈ ၸိူဝ်းၼႆႉ။ ဢူဝ်ႈ တၢင်းၽၢႆႇၼႆႉ တေမီးလၢၼ်ႉဢႃႇႁၢၼ်ၼႆႉ လၢၼ်ႉဢႃႇႁၢၼ်။ တူႈၵူတ်းငိုၼ်း။ ဢူဝ်ႈ တၢင်းၼႆႉ မီးၵၢတ်ႇႁႂ်ႈၶႃႈ တၢင်းပုၼ်ႉ။ ႁဝ်းပႆၵႂႃႇတိၵ်းတိၵ်း ပႆၵႂႃႇတေႃႇပေႃးသုတ်း တေမီးဢီႈသင်ၽွင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ ဢူဝ်ႈ မီးထူႇရဵၼ်းႁေၶႃႈၼႆႉ ပီႈၼွင်ႉ။ ဢူဝ်ႈ မၢၵ်ႇမႆႉ ဢူဝ်ႈ ၼႃႈၵိၼ် သပ်ႉပရူတ်ႉ။ ဢူဝ်ႈ မၢၵ်ႇဢူမ်။ ဢူဝ်ႈ ၼႆႉ ယႃႈသမုၼ်ၽႆး ယႃႈသမုၼ်ၽႆး။ ဢူဝ်ႈ ၼမ်ႉၼႆႉ ႁၢင်ႈလီၼႃႇ။ ဢူဝ်ႈ မီးၵူၼ်းလၢၵ်ႇလေႃႇႁေၶႃႈ တူၺ်းလူး။ ပဵၼ်ၽၢင်ႁၢင်ႈမိူၼ်ၶႄႇဝႆႉ မိူၼ်ၶႄႇမၼ်းၵူႈပွၵ်ႈ။ ၵူၼ်းမိူဝ်ႈၵူႈပွၵ်ႈၼႆႉၶႃႈၼေႃႈ။ တၢင်းၽၢၵ်ႇၼႆႉၵေႃႈ တေပဵၼ်သိူဝ်ႈၽႃႈၼေႃႈ၊ တၢင်းၽၢၵ်ႇၼႆႉၵေႃႈ တေပဵၼ်သိူဝ်ႈၽႃႈၵႂႃႇမႃးၼမ်။ သိူဝ်ႈၽႃႈႁၢင်ႈလီႁၢင်ႈငၢမ်းၶႃႈ တူၺ်းလူး။ ဢေႃႈ မိူဝ်ႈလဵဝ်ၼႆႉ ၶႃႈၵေႃႈမႃးမီးဝႆႉတီႈ ႁေႃၼႃႇလီႇၵႃႇၼႆႉၶႃႈၼေႃႈ။ ၼႆႉ တၢင်းၼႃႈၼၼ်ႉ တေပဵၼ်ႁေႃၼႃႇလီႇၵႃႇၼႆႉၶႃႈဢေႃႈ။ ၵေႃႈလႄႈ မီးၼမ်ႉၼႆႉ။ မၼ်းပဵၼ်ႁေႃၼႃႇလီႇၵႃႇ။ တၢင်းၼႃႈၼၼ်ႉပဵၼ် ၵူဝ်ႇတင်ႇ 9 ၵူဝ်ႇတင်ႇ 8 လႄႇလဵၼ်ႈတူၺ်းၵွၼ်ႇၶႃႈၼေႃႈ ပီႈၼွင်ႉၶႃႈ။ လႄႇတူၺ်းတၢင်းၼႆႉၵွၼ်ႇၶႃႈ။ ဢေႃႈ တၢင်းၼႆႉမၼ်းတေပဵၼ်ၶွင်ၵိၼ်ၶႃႈၼေႃႈ။ သူၼ်တၢင်းၼႆႉတေပဵၼ်ၶွင်ၵိၼ်။ ဢူဝ်ႈ မီးပႃမိူၵ်ႈယၢင်ႈႁေ။ ဢူဝ်ႈ ၵုင်ႇ ဢူဝ်ႈ ၼႃႈၵိၼ် ၼႃႈၵိၼ်။ ၵုင်ႇပႃမိူၵ်ႈယၢင်ႈ။ ဢူဝ်ႈ လၢၼ်ႉၼႆႉ ပိူၼ်ႈတႅင်ႇမၼ်းႁၢင်ႈလီၵႄႈၶႃႈ တူၺ်း ၶႂ်ႈယွႆႈယႅင်ႈၵႂႃႇဢိတ်း။ ၶိုၼ်းလႆႈပႆမႃးတူၺ်းတၢင်းၼႆႉၵၼ် မီးသင်ၽွင်ႈၼႆၶႃႈၼေႃႈ။ ၵမ်ႈပႃႈၼမ်ၼႆႉ တေပဵၼ်ၶွင်ၵိၼ်ၶႃႈၼေႃႈ ပီႈၼွင်ႉၶႃႈ။ ၵမ်ႈပႃႈၼမ် ၶွင်ၵိၼ်ၼႆႉ ၼမ်ၼႃႇ။ တၢင်းၼႆႉတေပဵၼ်ထူႇလဵၼ်ႇ။ ဢူဝ်ႈ ဢၢႆပေႃးႁွမ်ႁူဝ်သဵင်။ ပႆဢဝ်တူၺ်းတၢင်းပုၼ်ႉတူၺ်း။ ဢူဝ်ႈ မႃးႁႃၵိၼ်ႁႃယမ်ႉလႆႈမႅၼ်ႈဢဝ် ၵေႃႈလႆႈတႄႉ။ ၶွင်ၵိၼ်ၼႆႉ ၼမ်ၼႃႇပေၸႂ်။ မၼ်းပဵၼ်ၶွင်ၵိၼ်ဢၼ်ဝၢၼ် ဢၼ်လီဢၼ်ဝၢၼ်လၢႆလၢႆၶႃႈ။ တူၺ်းၵူင်းပၼ်ႇ တူၺ်းၸမ်ၸမ်တူၺ်း။ ဢေႃႈၶႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းယၢမ်းယူႇ မွၵ်ႈ 5 ၼႃႇရီႇယဝ်ႉၶႃႈၼေႃႈ၊ 5 ၼႃႇရီႇယဝ်ႉၶႃႈ၊ 5 ၼႃႇရီႇပၢႆ။ ၶႂ်ႈၶီႇတူၺ်းယူႇၶႃႈၼႃႈ၊ ၵေႃႉၵႃႈႁိုဝ်မူႇ။ မိူဝ်ႈၵႆႈတူၺ်းၽၢၼ်ႇၽၢၼ်ႇၼႆႉ ပဵၼ်ၵေႃႉ 200 ၼႆႉ။ မႃးၶႃႈ ဢဝ်တူၺ်းတၢင်းပုၼ်ႉၵၼ်ၶႃႈ။ တၢင်းၼႆႉတေပဵၼ်ႁိူၼ်းၽီၼႆၶႃႈၼႃႈ၊ တၢင်းၼႂ်းမီးၽီ မီးၵုင်ႇၵၢဝ်ႁႄႉ ႁိူၼ်းမႄႈမူတ်ႉ။ ဢၼ်ၼႆႉပဵၼ်ၵူၼ်းတႆႇၸိူၵ်ႈ ၽီႁၢင်ႈၼေႃႈ။ ပဵၼ်တူဝ်ပွမ်ႁႂ်ႈၶႃႈၼေႃႈ ဢမ်ႇၸႂ်ႈတူဝ်တႄႉၶႃႈ။ ဢူဝ်ႈ မႃးထိုင်တၢင်းၼႆႉၵေႃႈ တေပဵၼ်မႄႈၼမ်ႉၸဝ်ႈၽရႃးၶႃႈၼႆၶႃႈ။ ဢူဝ်ႈ ၼႆႉၵေႃႈ ႁၢင်ႈလီၶႃႈၼႃႈ။ လုၵ်ႈဢွၼ်ႇၵေႃႈၶီႇ ၵူၼ်းလူင်ၵေႃႈၶီႇၼႃႈ ဢၼ်ၼႆႉတႄႉ။ မႃးၶႃႈ တူၺ်းတၢင်းပုၼ်ႉ။ ၵႃႈၼႆႉတေပဵၼ် ပိူၼ်ႈမႃးၸွတ်ႇလူတ်ႉၶႃႈၼေႃႈ။ တၢင်းၼႆႉမၼ်းတေပဵၼ်ဝတ်ႉ ဝတ်ႉ ဢိူဝ်ႈ ၶႂ်ႈၵႂႃႇၶီႇဢၼ်ၼၼ်ႉတူၺ်းဢႃႈ ၵူင်းပၼ်ႇၵူၺ်းဢႃႈ။ ၼႆႉ မီးတုၵ်ႉတုၵ်ႉႁႂ်ႈၼႃႇၼေႃႈ။ ၶႃႈ မိူဝ်ႈလဵဝ်ၵေႃႈ ႁဝ်းၵေႃႈတေၶီႇႁိူဝ်းမိူဝ်းၶႃႈၼေႃႈ။ ၼႆၶႃႈၼေႃႈ ႁဝ်းတေၶီႇႁိူဝ်းလမ်းၼႆႉမိူဝ်း။ बढ़िया, एक से बढ़िया नज़ारे दुनिया के शहर में। ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ ယွၼ်းသုတ်းသဵင်ႈဝႆႉၶႃႈၼႆႉၵွၼ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၶႃႈၼႃႈ။ ယႃႇပေလိုမ်း ၵူတ်းသပ်ႉသၶရၢႆႉပၼ်ၶႃႈ ၼမ်ၼမ်ၶႃႈၼႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။